ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ႁဝ်းၶႃႈလႆႈႁၼ် ၼႂ်းၶၢဝ်ႇၼႂ်းငၢဝ်းၶႃႈၼေႃႈ တၢင်းတႆးလွတ်ႈလႅဝ်းၶဝ် တႅမ်ႈလူင်းတၢင်ႇဝႆႉဝႃႈ မၢၼ်ႈၶဝ် တၢင်းၵဵတ်ႉ တၢင်းလၢၼ်ႇ တၢင်းမိူင်းၼၢႆးၼႆႉၶႃႈၼေႃႈ ၸွမ်းၵႃလိ ၵုၼ်ႁဵင် ၸိူဝ်းၼႆႉၼႆႉၶႃႈၼေႃႈ ၸွမ်းဝဵင်းတူၼ်ႈတီး လႃႈသဵဝ်ႈ ၵဵင်းတုင် ၸိူဝ်းၼႆႉၼႆႉၶႃႈၼေႃႈ တၢင်းၵဵတ်ႉ တၢင်းလၢၼ်ႇသေၼႆႉၶႃႈၼေႃႈ ပႂ်ႉၵူတ်ႇထတ်း ၵႃးဝိတွၵ်ႉၼႆႉၶႃႈၼေႃႈ ၵႃးတီႈဢၼ်ဢမ်ႇမီးလၢႆႇသိၼ်ႇ ၵႃးတီႈဢမ်ႇမီးဝႂ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၵႃးလမ်းၼၼ်ႉ ဢမ်ႇမီးဝတ်းမီးဝႂ် ပေႃးၼႆၸိုင်ၼႆ မၢၼ်ႈၶဝ်တေဢဝ်ၵႂႃႇလၢႆလၢႆၼႆ မၢၼ်ႈၶဝ်ၵေႃႈ ယၢမ်ႈႁဵတ်းမႃး လၢႆပွၵ်ႈလၢႆၽဝ်ႇၶႃႈၼေႃႈ။ မိူဝ်ႈပီၼၼ်ႉပုၼ်ႉၶႃႈၼေႃႈ မိူဝ်ႈပၢၼ်တၢၼ်းသူၺ်ႇၼၼ်ႉၶႃႈၼေႃႈ ဢဝ်ၵႂႃႇၵႃးၼႆႉ လမ်းပွင်းပဵၼ် 8000 ပၢႆၼႆၶႃႈၼေႃႈ။ တွင်ႇၵျီး တႃႈၶီႈလဵၵ်း ၵဵင်းတုင် လႃႈသဵဝ်ႈ ၸိူဝ်းၼႆႉၵေႃႈ ၺႃးမိူၼ်ၵၼ်ၶႃႈၼေႃႈ။ ယဝ်ႉၵေႃႈ ဝၢႆးမႃးၼႆႉၵေႃႈ ယွတ်ႈယွတ်ႈယႅတ်ႈယႅတ်ႈၵေႃႈ မီးယူႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ မီးမႃးထႅင်ႈၸိူင်ႉၼၼ်ၼႆၶႃႈၼေႃႈ။ ၶႃႈဝႃႈတႄႉ မၢၼ်ႈၼႆႉၼႃႇ မၢၼ်ႈၼႆႉ မၼ်းၶႂ်ႈပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈလူဝ်ႇလႆႈတူပ်ႇပၼ်မၼ်းၶႃႈၼႃႇ။ ပေႃးဝႃႈႁဝ်းဢမ်ႇတူပ်ႇပၼ်မၼ်း ဢမ်ႇႁၢမ်ႈပၼ်မၼ်း ပေႃးၼႆၸိုင် မၼ်းၵေႃႈတေမိူၵ်ႈတေလိူင်ႇၵႂႃႇ ႁဵတ်းၼႆတိၵ်းတိၵ်းၶႃႈယဝ်ႉၼႃႇ။ မိူၼ်ၸိူင်ႉၼင်ႇဝႃႈ ၼႂ်းမိူင်းတႆးပွတ်းၸၢၼ်း မၼ်းမႃးႁဵတ်းႁၢႆႉႁင်းၵူၼ်းမိူင်းႁဝ်းၸိူင်ႉၼႆၶႃႈၼေႃႈ။ ၵူၼ်းမိူင်းႁဝ်း တႃႇတေၵဵပ်းႁွမ်တွမ် ၸူႉငိုၼ်းသိုဝ်ႉမႃးလႆႈၵႃးၼိုင်ႈလမ်းၼႆႉ ဢမ်ႇၸႂ်ႈငၢႆႈငၢႆႈလူးၼႃႇ။ ၵႂႃႇၸူးၶဝ်ႁဵတ်းပၼ်ဝႂ်မၼ်း ဢၼ်ဝႃႈၼၼ်ႉၵေႃႈ ၶဝ်သမ်ႉႁဵတ်းပၼ်ၶႃႈၼႃႇ။ ၵူၼ်းမိူင်းႁဝ်းၶႃႈတႄႉ ၶႂ်ႈႁဵတ်းၶႃႈၼႃႇ။ ႁဝ်းၶႃႈၵႂႃႇသိုဝ်ႉလူတ်ႉသိုဝ်ႉၵႃး မိူင်းထႆး မၼ်းမီးပၼ်ႁႃမဵဝ်းၶႃႈၼႃႇ မိူင်းထႆးၼႆႉ။ ႁဝ်းၶႃႈၵႂႃႇသိုဝ်ႉၼႂ်းလၢၼ်ႉၼႆႉ လၢၼ်ႉၼႆႉ ပိူၼ်ႈႁဵတ်းပၼ်ႁဝ်းလဵပ်ႈလွႆႉမူတ်းၶႃႈ ၵႃးၼႆႉၶႃႈၼႃႇ ဢမ်ႇဝႃႈလူတ်ႉၶိူင်ႈ ဢမ်ႇဝႃႈၵႃးၶႃႈၼေႃႈ။ ႁဝ်းၶႃႈၵႂႃႇသိုဝ်ႉလူတ်ႉၶိူင်ႈမႂ်ႇ ပၢႆးလႅင်ၶႃႈၼေႃႈ ပၢႆးလႅင်မိုဝ်းၼိုင်ႈၼႆႉ ၵႂႃႇသိုဝ်ႉပုပ်ႉၼႆႉ ပႂ်ႉလိူၼ်ၼိုင်ႈၵေႃႈ ဝႂ်မၼ်းမႃးထိုင်ႁဝ်းၶႃႈၼေႃႈ ဝႂ်မၼ်းမႃးထိုင်ႁဝ်းၶႃႈယဝ်ႉ။ ပိူၼ်ႈပၢႆထႅမ်မၼ်း ၶွင်ထႅမ်မၼ်းႁေ ပေႃးႁဝ်းၶႃႈၵႂႃႇသိုဝ်ႉမိုဝ်းသွင် ၶႅၼ်းငၢႆႈၶႃႈၼေႃႈ ၵႂႃႇသိုဝ်ႉလူတ်ႉၵႃးမိုဝ်းသွင်ၼႆႉ ႁဝ်းလႆႈၸွမ်းၵမ်းလဵဝ် ၵႂႃႇပိၼ်ႇၸိုဝ်ႈႁဝ်း 2-3 ဝၼ်း ၵႂႃႇပိၼ်ႇ ဢူၼ်းပဵၼ်ၸိုဝ်ႈႁဝ်းၵေႃႈ လႆႈၵမ်းလဵဝ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ ရပူပ်ႉၶွင်မိူင်းထႆးလႄႈမိူင်းမၢၼ်ႈ မၼ်းပိူင်ႈၵၼ်ၼႃႇ။ ႁဝ်းၶႃႈမီးငိုၼ်းသိုဝ်ႉမၼ်းယဝ်ႉ ၵႃးၼႆႉ သမ်ႉတႃႇတေၵႂႃႇႁဵတ်းဝတ်းႁဵတ်းဝႂ်ပၼ်မၼ်းၼႆႉၵေႃႈ ပဵၼ်ယၢပ်ႇတႄႉပဵၼ်ယၢပ်ႇဝႃႈၶႃႈၼေႃႈ။ မၢၼ်ႈၼႆႉၵေႃႈ ဢမ်ႇၶႂ်ႈႁဵတ်းပၼ်ႁဝ်းတႄႉတႄႉ ပေႃးႁႃမီး ႁႃမီးၼမ်မႃး သမ်ႉႁုပ်ႈပႅတ်ႈ ႁုပ်ႈပႅတ်ႈၼႆ။ ၶႃႈဝႃႈတႄႉ သိုၵ်းတႆးႁဝ်းၶႃႈၼႆႉ လီႁၢမ်းပၼ်မၢၼ်ႈဢဝ်ၶႃႈၼႃႇ။ သိုၵ်းတႆးႁဝ်းၶႃႈၼႆႉ လီႁၢမ်းပၼ်မၢၼ်ႈဢဝ် ဢမ်ႇဝႃႈသိုၵ်းၶူဝ်းလၢႆး ဢမ်ႇဝႃႈသိုၵ်းၶူဝ်းၶဵဝ်ၶႃႈၼေႃႈ ယႃႇပေတိုၵ်းၵၼ်ၶိုၼ်းၵေႃႈပေႃးၶႃႈၼႃႇ ယႃႇပေတိုၵ်းၵၼ်ၶိုၼ်း ႁႂ်ႈသူၸဝ်ႈတိုၵ်းမၢၼ်ႈၶႃႈၼေႃႈ။ ဝၢႆႇပၢၵ်ႇၵွင်ႈတူပ်ႇမၢၼ်ႈၶႃႈ။ မၢၼ်ႈၼႆႉ မၼ်းပေႉၵိၼ်ၵူၼ်းမိူင်းႁဝ်း ၸူၼ်ၵူၼ်းမိူင်းႁဝ်းၶႃႈလူးၼႃႇ။ ဢၼ်ႁဝ်းၶႃႈႁဵတ်းသိုၵ်းၼႆႉ ႁဝ်းၶႃႈယိူင်းဢၢၼ်း ႁဝ်းၶႃႈတႃႇတေၵႅတ်ႇၶႄႁႄႉၵင်ႈၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ ပေႃႈမႄႈၵူၼ်းမိူင်းၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ မၼ်းမႃးပၼ်တၢင်းတုၵ်ႉၶ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉ ႁဝ်းလူဝ်ႇလႆႈၵႅတ်ႇၶႄတႄႉၶႃႈၼႃႇ။ မၢၼ်ႈတၢင်းၵဵတ်ႉတၢင်းလၢၼ်ႇၵေႃႈလႆႈ ၶီႇၵႃးၵႂႃႇၶႃႈၼေႃႈ ၵႂႃႇၵေႃႈတူပ်ႇပၼ်ၶဝ် ၵႂႃႇႁႄႉၶဝ် ယႃႇပေတၢင်းလၢၼ်ႇ ယႃႇပေႁဵတ်းၼၼ် ယႃႇပေႁဵတ်းၼႆၶႃႈၼေႃႈ။ ဢဵၼ်ႁႅင်းၶဝ် 13 ၵေႃႉၵူၺ်းၶႃႈ ယႄးၸိူင်ႉၼႆၶႃႈၼႃႇ မၼ်းမီးၼမ် 13 ၵေႃႉ ၵႂႃႇႁႂ်ႈ 20 ၵေႃႉၶႃႈလႄႈ ၵႂႃႇၵႃႈသွင်သၢမ်လမ်းၶႃႈၼႃႇ ဝိုဝ်းဝႃႈ ပေႃးႁဝ်းတၢင်းလၢၼ်ႇၼႆၶႃႈၼႃႇ ၵႂႃႇတူပ်ႇပၼ်ၶဝ် တူပ်ႇပၼ်ၶဝ် မၼ်းလူဝ်ႇႁဵတ်းၼၼ်ၶႃႈၼႃႇ။ ယဝ်ႉၵေႃႈ လူဝ်ႇလႆႈပၼ်ႁႅင်း PDF ၶႃႈၼႃႇ လူဝ်ႇလႆႈပၼ်ႁႅင်း PDF ႁဝ်းယႃႇပေၶွၵ်ႈၵၼ် ၶႅၵ်ႇၵၼ် ၶႄႇၵၼ်ၶႃႈ။ ၶူဝ်းလၢႆးၶူဝ်းၶဵဝ် ပေႃးဝႃႈၶူဝ်းလၢႆးႁႃပၼ်ႁႅင်း PDF ၶူဝ်းၶဵဝ်မၼ်းတိူင်ႇမၢၼ်ႈ ႁဵတ်းၼႆတိၵ်းတိၵ်းၼၼ်ႉၼႃႇ မၼ်းဢမ်ႇပဵၼ်မဵဝ်းၼၼ်ႉၶႃႈၼေႃႈ။ မၼ်းလူဝ်ႇႁၢင်ႈလႆႈ ႁဝ်းလူဝ်ႇလႆႈပဵၼ်ၸႂ်လဵဝ်ၵၼ် ႁဝ်းလူဝ်ႇလႆႈပဵၼ်တပ်ႉသိုၵ်းလဵဝ်ၵၼ် ႁႂ်ႈၸွႆႈထႅမ်ၵႅတ်ႇၶႄႁႄႉၵင်ႈၵူၼ်းမိူင်း။ သင်ၸိူဝ်ႉဝႃႈ မၢၼ်ႈၼႆႉ မၼ်းၶႂ်ႈတင်ႈလၢၼ်ႇယူႇတႄႉတႄႉ ႁႂ်ႈမၼ်းတင်ႈၸွတ်ႇတူဝ်ႈမိူင်းႁူမ်ႈတုမ်ၼႆႉၶႃႈလႄႈ ၼႂ်းပိုၼ်ႉတီႈဝႃႉ ပိုၼ်ႉတီႈမိူင်းလႃးၸိူဝ်းၼႆႉ ႁႂ်ႈမၼ်းတင်ႈၵူႈတီႈၶႃႈလႄႈ။ ပေႃးမၼ်းၶႂ်ႈတင်ႈၼႃႇ ပေႃးမၼ်းတင်ႈၵေႃႈ မၼ်းလူဝ်ႇတင်ႈႁႂ်ႈတီႈ ပေႃးဝႃႈၼႂ်းပိုၼ်ႉတီႈဝႃႉ ၼႂ်းပိုၼ်ႉတီႈမိူင်းလႃး မၼ်းတင်ႈၵေႃႈ ၼႂ်းမိူင်းတႆးၼႆႉၵေႃႈ လူဝ်ႇတင်ႈႁႂ်ႈတီႈၶႃႈၼႃႇ။ ပေႃးဝႃႈမၼ်းတင်ႈၼႂ်းမိူင်းတႆးယူႇၵေႃႈ ႁႂ်ႈမၼ်းတင်ႈၶႃႈလႄႈ ၼႂ်းမိူင်းလႃး ၼႂ်းပိုၼ်ႉတီႈဝႃႉၶဝ်ၶႃႈၼေႃႈ ၼႂ်းၵူႈတီႈၵူႈတၢင်းၼႆႉ ၼႂ်းတလွတ်ႇတူဝ်ႈမိူင်းမၢၼ်ႈၼႆႉ ႁႂ်ႈမၼ်းတင်ႈၵူႈတီႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ လူဝ်ႇလႆႈတူပ်ႇပႅတ်ႈမၼ်းၶႃႈၼေႃႈ။ မိူဝ်ႈလႂ်မိူဝ်ႈလႂ်ၵေႃႈ ဢဝ်သိုၵ်းမၢၼ်ႈမႃးပေႉၵိၼ်ႁဝ်း၊ မိူဝ်ႈလႂ်မိူဝ်ႈလႂ်ၵေႃႈ ဢဝ်သိုၵ်းမၢၼ်ႈမႃးပေႉၵိၼ်ႁဝ်း ႁဵတ်းၼႆတိၵ်းတိၵ်းၼႆၶႃႈၼႃႇ။ ႁဝ်းပဵၼ်ၵူၼ်းမိူင်းတႆး ႁဝ်းတေၵႂႃႇႁဵတ်းမၢတ်ႈပုင်ႇတိၼ်ႇမႃးၼႆၵေႃႈ မၼ်းပဵၼ်ယၢပ်ႇၼႃႇ ယၢပ်ႇတႄႉယၢပ်ႇဝႃႈ။ ၵမ်းဝႃႈ ဢတွင်းယေးမူးမၼ်းယူႇဢႃႈ၊ ၵမ်းဝႃႈ ဢုၵ်ႉၵထမၼ်းယူႇဢႃႈ၊ ၵမ်းဝႃႈ လူႇဝူၺ်ႇမူႉၸီႉၸႅတ်ႈယေးမၼ်းယူႇဢႃႈၼႆ လူဝ်ႇၵႂႃႇႁႃၶဝ်ႈဢွၵ်ႇၼႆ တၢင်းမၼ်းပေႃးတေၶူင်ႁႃ ဢဝ်ငိုၼ်းပၼ်ႁဝ်းၼႆ တၢၼ်ႇတၢၼ်ႇမၼ်း ၶႂ်ႈလႆႈဢၢၼ်ႇႁူဝ်မိုၼ်ႇႁူဝ်သႅၼ်ပုၼ်ႈမၼ်းၶႃႈၼႃႇ။ ၼႂ်းၼင်လိၼ်မိူင်းတႆးႁဝ်း ႁဝ်းတႃႇတေၵႂႃႇႁဵတ်းဝႂ်ၵပ်းတူဝ်မၢၼ်ႈ ႁဵတ်းမၢတ်ႈပုင်ႇတိၼ်ႇမၢၼ်ႈၼႆႉ မၼ်းပဵၼ်ယၢပ်ႇၼႃႇၶႃႈ ပီႈၼွင်ႉႁဝ်းၶဝ်ၶႃႈၼႃႇ။ သိုၵ်းတႆးႁဝ်းမီးၵွင်ဝႆႉၼႆ လူဝ်ႇလႆႈတူပ်ႇမႃးၼႃႇၶႃႈ၊ မၼ်းလူဝ်ႇလႆႈဝႆႉႁႂ်ႈႁၢင်ႈ ပႃးၵငၵ်းၵငၵ်းၵေႃႈ မၼ်းၼၵ်းႁူဝ်ဝႃႇၶႃႈၼႃႇ ၼၵ်းႁူဝ်ဝႃႇၵူၺ်း။ ပေႃးဝႆႉႁိုင်မႃး ပျွင်းႁေႃပႅတ်ႈၵူၺ်း၊ ယူႇယူႇၵေႃႈလႆႈဢဝ်ၼမ်ႉမၼ်းဢွၵ်ႇတႃးပၼ်မၼ်းႁေ ယူႇယူႇၵေႃႈလႆႈဢဝ်ၼမ်ႉမၼ်းတႃးပၼ်မၼ်းႁေ ၵဝ်ႇၵႂႃႇတိၵ်းတိၵ်းဢႃႈ။ ၵွင်ႈၵေႃႈ မၼ်းတေမူတ်းဢႃႇယုပႅတ်ႈၶႃႈၼႃႇ ပေႃးဢမ်ႇယိုဝ်း။ ပေႃးယိုဝ်းၼႆ လူဝ်ႇယိုဝ်းမၢၼ်ႈၶႃႈ ယိုဝ်းတီႈယမ်မၼ်းၼၼ်ႉၵမ်းလဵဝ်။ ၽူႈၶဵၼ်ႁဝ်းၵေႃႉထီႉၼိုင်ႈၼႆႉ မၼ်းပဵၼ်မၢၼ်ႈၶႃႈၼႃႇ။ ဢၼ်ယိုဝ်းမၢၼ်ႈမႃး တၢင်းပိူၼ်ႈသုတ်းၼႆႉ ပဵၼ်သိုၵ်းၵလဵင်ႇၶႃႈ သိုၵ်းယၢင်းၽိူၵ်ႇၼႆႉၶႃႈၼႃႇ သိုၵ်း KNU ၼႆႉ။ ပေႃးဝႃႈမၢၼ်ႈပရၵၢတ်ႇဝႃႈ မိူင်းလွတ်ႈလႅဝ်းၵွၼ်းၶေႃၼႆ ၶဝ်ယွင်ႈၵွင်ႈတၢပ်ႇမၢၼ်ႈၵမ်းလဵဝ်။ တႆးႁဝ်းၼႆႉ မၼ်းတၢပ်ႇၶႃႈလႄႈၼႃႇ။ ပေႃးဝႃႈမၢၼ်ႈမႃးယိုဝ်းႁဝ်း တၢင်းၼႆႉ ႁဝ်းၸမ်ယိုဝ်းမၢၼ်ႈဢႃႈ။ ဢၼ်ႁဝ်းယိုဝ်းၼႆႉ ယိုဝ်းၵႅတ်ႇၶႄတူဝ်ၵူၺ်း။ မၼ်းလူဝ်ႇႁၢမ်ႈမၼ်းမၢၼ်ႈ ႁၢမ်ႈၵႅမ်ႉၵႅမ်ႉ ႁၢမ်ႈႁႂ်ႈမၼ်းလၢပ်ႇလၢပ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ မၢၼ်ႈသွင်ၸုမ်းၼႆႉ မၼ်းၽိတ်းၵၼ်ၼႃႇ လွၼ်ႉၵျွင်းၶဝ်ၼႆႉၶႃႈၼႃႇ။ ႁဝ်းလူဝ်ႇယူႇၽၢႆႇလွၼ်ႉၵျွင်း ႁဝ်းၸွႆႈထႅမ်လွၼ်ႉၵျွင်း ၽိုၼ်ႉပႅတ်ႈ ၸဝ်ႈဢႃႇၼႃႇသိုၵ်းမၢၼ်ႈၼႆႉၶႃႈၵႂႃႇ။ မၼ်းလီၶႃႈၼႃႇ ၶၢဝ်းတၢင်း 70 80 ပီမႃးၼႆႉ မႃးပၼ်တုၵ်ႉၶၵူၼ်းမိူင်းႁဝ်းၶႃႈၼႆႉ တိၵ်းတိၵ်းၶႃႈၼႃႇ။ ႁဝ်းၶႃႈလူဝ်ႇလႆႈပၼ်ႁႅင်းလွၼ်ႉၵျွင်းၶဝ် ၶိုၼ်ႈမႃးဢုပ်ႉမိူင်းတူၺ်းၶႃႈ။ ၶဝ်ၼႆႉလႃႈ လႅပ်ႈတေၶႅၼ်းလိူဝ်မၢၼ်ႈယူႇ။ ယႃႇပေၵူဝ်ဝႃႈ လွၼ်ႉၵျွင်းၶိုၼ်ႈမႃး မၼ်းၵေႃႈပဵၼ်မၢၼ်ႈၵူၺ်း တေမႃးပေႉပုၼ်ႈႁဝ်း မၼ်းလူဝ်ႇၵူဝ်ၼႃႇ။ မၼ်းၵေႃႈတေမိူၼ်ၵၼ်မူတ်းၶႃႈ။ မၼ်းၵေႃႈတေၶႅၼ်းလိူဝ်သိုၵ်းမၢၼ်ႈယူႇၶႃႈၼေႃႈ။ ၶဝ်ၵေႃႈတေမႃးႁဵတ်းတီႇမူဝ်ႇၶရေႇသီႇ သမ်ႉၵမ်းႁမ်ႉတေဝႃႈ ဢၢႆႈၼႆႉမႂ်းငိုၼ်းၼႃႇ လွၼ်ႉၵျွင်းၶဝ်ၵေႃႈပဵၼ်မၢၼ်ႈၼႆ ပဵၼ်ၵေႃႈယဝ်ႉမၼ်းၶႃႈ။ ၶဝ်ၽိုၼ်ႉပႅတ်ႈၵူၼ်းမိူင်းၵူၼ်းလိူင်ႈၼႆ ႁဝ်းၶႃႈလီၸူမ်းၸွမ်းၶဝ် ႁဝ်းၶႃႈလီပၼ်ႁႅင်းၶဝ်ၶႃႈၼႃႇ။ ၵႃးမုၼ်ၸဝ်ႈမုၼ်ၸၢင်းဢမ်ႇႁူႉ ၵႃးၵူၼ်းႁိူၼ်းၵူၼ်းလမ်ဢမ်ႇႁူႉ ၺႅပ်းပႅတ်ႈမူတ်းၶႃႈ မိူဝ်ႈပီၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၵႃးၸဝ်ႈသြႃႇရေႇဝတ မိူင်းၵိုင်ၼႆႉၵေႃႈ ၺႃးၺႅပ်းၶႃႈလူးၼႃႇ။ ၺႃးၺႅပ်းၵႂႃႇ။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈႁၢမ်ႈမၼ်း မၼ်းဢဝ်ႁႃႉ ႁဝ်းတေပွႆႇမၼ်းႁူႉႁႄႉႁၢင်ႈ။ မိူင်းပၼ်ႇၵေႃႈ ၵိုတ်းဢဝ်ဢိတ်းဢွတ်းတႄႉဝႃႈ မိူင်းပၼ်ႇ မိူင်းတူၼ် မိူင်းၼၢႆး ၸိူဝ်းၼႆႉ ၼႂ်းပိုၼ်ႉတီႈဝႃႈ ပိုၼ်ႉတီႈမိူင်းလႃး မၼ်းႁတ်းတၵ်ႉသဵင်ႁၢင်ႈဢိတ်းမၢၼ်ႈၼႆၶႃႈၼႃႇ။ ၶွၼ်ႈႁၢင်မၼ်း လွၵ်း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  ပေႃးဢၼ်မႃးႁႃႉ။ ႁဝ်းဢမ်ႇလူဝ်ႇၵူဝ်မၼ်းယဝ်ႉ။ ဢဵၼ်ႁႅင်းသိုၵ်းႁဝ်း မီးၼႆၼႆ မီးယူႇ။ ႁဝ်းဢမ်ႇတေဝႃႈယိုဝ်းၽႂ် လိူဝ်ယိုဝ်းႁဝ်းၶိုၼ်း။ ယိုဝ်းႁဝ်းၶိုၼ်းၼႆ ၽႂ်ၵွႆႁဝ်း ၵွႆႁဝ်းမွႆးႁႃႉ။ မၼ်း ႁဝ်းတေႃႇႁဝ်းၼႆႉ မၼ်းလူဝ်ႇယိုဝ်းၵၼ်ၼႃႇ ႁဝ်းလူဝ်ႇႁၢမ်ႈမၢၼ်ႈၼႃႇ။ မိူဝ်ႈလဵဝ်ၼႆႉ ၵူဝ်းၵၢင်ႉၶဝ်ၵေႃႈ တေထွႆပၼ်ၶိုၼ်းဢဝ်ၼႆဝႃႇ မိူင်းသႅၼ်ဝီၼႆႉၶႃႈၼႃႇ။ သႅၼ်ဝီၼႆႉ ၵူဝ်းၵၢင်ႉၶဝ် တေထွႆပၼ်မၢၼ်ႈၶိုၼ်းဢဝ်။ ပေႃးဝႃႈမၢၼ်ႈၶဝ်ၼႆႉ ၵႂႃႇဢုပ်ႇတင်းၶႄႇ ၶႄႇၼႆႉ တဵၵ်းတဵင်ၵူဝ်းၵၢင်ႉ ႁႂ်ႈထွႆပၼ်သႅၼ်ဝီ။ ၵမ်းၼႆႉ မၢၼ်ႈၶဝ်ၵေႃႈ ၶိုၼ်းယိပ်းဢဝ်လၵ်းမိူင်း 2008 ၼၼ်ႉမႃးလၢတ်ႈ 2008 ၼၼ်ႉၶႃႈၼႃႇ။ ဢၼ်ႁဝ်းပၼ်ၵူဝ်းၵၢင်ႉၶဝ်ယူႇၼႆႉ မီးသွင်ဝဵင်းၵူၺ်း မီးဝဵင်းလဝ်ႉၵႆႇ လႄႈ ဝဵင်းၵုင်းၸၢင်ႉၵူၺ်းၼႆဝႃႇၼႃႇ သွင်ဝဵင်းၵူၺ်းၼႆၶႃႈဝႃႇ ဢၼ်မၢၼ်ႈပၼ်ၶဝ်ယူႇၼၼ်ႉ။ ၵမ်းၼႆႉ ပလွင် TNLA ၶဝ်ၵေႃႈ ဢၼ်တီႈႁဝ်းပၼ်ၶဝ်ယူႇၼၼ်ႉ မီးဝၢၼ်ႈတူင်ႈလႄႈ ၼမ်ႉသၼ်ႇၵူၺ်း။ ပလွင် TNLA တေလႆႈထွႆၵႂႃႇၶိုၼ်း ဝၢၼ်ႈတူင်ႈၼမ်ႉသၼ်ႇၶႃႈၼေႃႈ။ ၵူဝ်းၵၢင်ႉၵေႃႈ တေလႆႈထွႆၵႂႃႇတီႈၵုင်းၸၢင်ႉ လႄႈ တင်းလဝ်ႉၵႆႇၵူၺ်းၼႆၶႃႈဝႃႇ။ ၶဝ်ဝႃႈတႄႉၶႃႈၼႃႇ ၵူၺ်းၵႃႈ သွင်ၸုမ်းၼႆႉ တေထွႆပၼ်မွၵ်ႈၵႃႈႁိုဝ်ၼႆၶႃႈၼေႃႈ။ ၵူၺ်းၵႃႈ ယိၼ်းၶၢဝ်ႇဝႃႈတႄႉ ၵူဝ်းၵၢင်ႉၼႆႉ တေထွႆပၼ်မၢၼ်ႈဝဵင်းသႅၼ်ဝီယဝ်ႉၼႆၶႃႈၼေႃႈ။ ၶဝ်မႃးဢုပ်ႉပိူင်ႇမိူင်းၵေႃႈ မၼ်းၵေႃႈဢမ်ႇထူးသင်ဢႃႈ။ ၵူဝ်းၵၢင်ႉမႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းႁေ မႃးပိုတ်ႇႁူင်းမႄႈၶၢႆတူဝ်မႄႈမွၵ်ႇယႃႈႁေၵူၺ်းၶႃႈၼႃႇ။ သမ်ႉၼႃႇႁၢႆႉလိူဝ်သေမိူဝ်ႈမၢၼ်ႈၶဝ်ၵုမ်းၵမ်ထႅင်ႈဝႃႈၼႆ ပီႈၼွင်ႉၼႂ်းပိုၼ်ႉတီႈလၢတ်ႈတႄႉၶႃႈၼႃႇ။ မိူၼ်ၸိူင်ႉၼင်ႇ ဝဵင်းလႃႈသဵဝ်ႈၼႆႉၶႃႈၼႃႇ ဝဵင်းလႃႈသဵဝ်ႈၸိူဝ်းၼႆႉ ၶဝ်ၵုမ်းၵမ်မႃးလႆႈၶၢဝ်းတၢင်း 10 လိူၼ်ပၢႆၼႆႉ ၼႃႇလိူဝ်သေပၢၼ်မၢၼ်ႈၵုမ်းထႅင်ႈၼႆၶႃႈၼေႃႈ။ မၢၼ်ႈၼႆႉမၼ်းလီၶႃႈၼေႃႈ မၼ်းၵေႃႈ မေႃယႃႉမေႃဝၢႆး တဵၵ်းတဵင်ပေႉၵိၼ်ၵူၼ်းမိူင်း ၵမ်းဝႃႈယိုတ်းဢဝ်ၵႃးပိူၼ်ႈ လူတ်ႉပိူၼ်ႈ ၵႃးမီးဝႆႉဝႃႈၼႆ ၵွပ်ႈပိူဝ်ႈၶဝ်ဢမ်ႇႁဵတ်းပၼ်ပိူၼ်ႈၶႃႈၼႃႇ။ သိုၵ်းတႆးႁဝ်းၼႆႉ မၼ်းတေပႂ်ႉဢီႈသင်ဢႃႈ မိူဝ်ႈလဵဝ်ၼႆႉၶႃႈၼႃႇ မၼ်းလူဝ်ႇတၢပ်ႇဢဝ် တၢပ်ႇမၢၼ်ႈ တၢပ်ႇၵျၢမ်းၵျၢမ်းၶႃႈၼေႃႈ။ ၵမ်းၼႆႉ ႁဝ်းဝႃႈ မၼ်းၵူဝ်တုမ်ႉတိူဝ်ႉၵူၼ်းမိူင်း မၼ်းၵေႃႈတိုၼ်းတုမ်ႉတိူဝ်ႉ ဢဝ်ဝႃႈၵူၼ်းမိူင်းလႄႈ မိူင်းတႆးပွတ်းႁွင်ႇၼႃႇ ဢဝ်ႁၢမ်းပဵၼ်ဝၢၼ်ႈပဵၼ်ဝၢၼ်ႈၼၼ်ႉၶႃႈၼႃႇ။ ပေႃးႁဝ်းမၢင်ဝႃႈ မၼ်းၵူဝ်တုမ်ႉတိူဝ်ႉၵူၼ်းမိူင်း ဢူႈတိၵ်းတႄႉ မၢၼ်ႈၼႆႉ တေယဵပ်ႇႁူဝ်ႁဝ်းၵႂႃႇ ၵမ်းဢိတ်းၵမ်းဢွတ်း ၵမ်းဢိတ်းၵမ်းဢွတ်းႁေ ႁဝ်းၼႆႉ တေႁႃလၢႆၵႂႃႇၸွမ်းၵူၼ်းမႃးၼႆၶႃႈ။ ယၢင်းၶဝ်ပိူၼ်ႈမၢင်ဢၢၼ်ႇ ႁူဝ်ပီႁူဝ်လိူၼ်မႃး ၶၢဝ်းတၢင်း 3-4 ပီယဝ်ႉၶႃႈၼႃႇ။ ပိူၼ်ႈၵူဝ်တုမ်ႉတိူဝ်ႉၵူၼ်းမိူင်းႁၢင်ႈ ပိူၼ်ႈသိမ်းလႆႈတပ်ႉမၢၼ်ႈ ပဵၼ်တပ်ႉပဵၼ်တပ်ႉဢႃႈ ၶၢင်ၶဝ်ယၢင်းၶဝ်ၼႆႉၼႃႇ။ သိုၵ်းတႆးႁဝ်း ပေႃးတေတိုၵ်းမႃးၼႆ ၵူဝ်တုမ်ႉတိူဝ်ႉၵူၼ်းမိူင်း ၵူဝ်တုမ်ႉတိူဝ်ႉၵူၼ်းမိူင်း။ ၵူၺ်းၼႃႇ ပေႃးႁဝ်းတေႃႇႁဝ်းယိုဝ်းၵၼ်ၼႃႇ ႁၢမ်းၵူဝ်တုမ်ႉတိူဝ်ႉၵၼ်ၼႃႇ ႁၢမ်းပဵၼ်ဝၢၼ်ႈ ပဵၼ်ဝႃႈၼႆ မိူၼ်ၸိူင်ႉၶူဝ်းၶဵဝ်ၼႆႉ ၵႂႃႇပၢင်းဢဝ်ပီႈၼွင်ႉဝႃႉၶဝ်မႃး ႁၢမ်းမိူၼ်ၶူဝ်းလၢႆးၼႆႉ ၶူဝ်းလၢႆးဝႃႉဢဝ်မႃးပၵ်း တႃႇဝႃႈပိူၼ်ႈထွႆဢဝ်ၶႃႈၼႃႇ ၵမ်းၼႆႉ ႁူႉၼမ်ႉၸုပ်ႈမႃးၶႃႈႁိုဝ် ဢူၺ်းလီ ဢူၺ်းလီၼေႃႈၼႆ။ ပေႃးဝႃႈႁဝ်းတေႃႇႁဝ်းလႆႈ မၼ်းဝူၼ်ႉတႃႇၵူၼ်းမိူင်းဢဝ်ဝႃႈ ၶႂ်ႈႁႆႈၵေႃႈလႆႈႁႆႈ လူဝ်ႇလႆႈႁႆႈ လူဝ်ႇလႆႈမၢင်ႇၵၼ်ၼႆဝႃႈ မၼ်းပွင်ႇဝႃႈ ႁဝ်းၼင်ႇၵၼ်ၶိုၼ်းၽဵဝ်ႈမူၺ်ႉ ၸိူဝ်ႉၶိူဝ်းႁဝ်းၼင်ႇၵၼ်ၵူၺ်း မၢၼ်ႈႁႂ်ႈႁဝ်းဢမ်ႇၵႂႃႇၽဵဝ်ႈမူၺ်ႉ ဢၼ်လီၽဵဝ်ႈမူၺ်ႉၼႃႇ ၼႂ်းမၢၼ်ႈၼႆႉ မိူဝ်ႈလဵဝ်ၼႆႉၶႃႈၼႃႇ မႃးပေႉၵိၼ်ၵူၼ်းမိူင်းႁဝ်း ၵမ်ႉၵႃႈတင်းၵဵၵ်ႉတင်းလၢၼ်ႇၵၼ်ၼႆႉ ယွၼ်းတူၺ်းဝႆႉလူတ်ႉဝႆႉၵႃး ပိူၼ်ႈဝႃႈ ၸွင်ႇမီးဝႆႉ မီးဝႆႉ ပေႃးမီးဝႆႉ ႁူပ်ႉပႅတ်ႈဢႃႈ မႃးပၼ်တၢင်းတုၵ်ႉၶၵူၼ်းမိူင်းႁဝ်းႁၼ်ႉၼႃႇ။ ၵူၼ်းမိူင်းၽႂ်ၵေႃႈ ၶႂ်ႈႁဵတ်းဢဝ် ဝႆႉလူတ်ႉဝႆႉၵႃး မႃးပွင်တိၼ်ႇ ၵူႈၸိူဝ်ႉၵူႈမဵဝ်းၼႆႉၶႃႈၼႃႇ ၶဝ်ဢမ်ႇႁဵတ်းပၼ်ၼႃႇ။ ပေႃးၶဝ်ဢမ်ႇႁဵတ်းပၼ် တေႁိုဝ်လႃႇ ၵႃႈလႆႈသိုဝ်ႉလူတ်ႉသိုဝ်ႉၵႃး မီးဝႆႉဢႃႈ လူဝ်ႇလႆႈတၢင်ႇၶႃႈလူး တၢင်ႇၶဝ်ႈၶႄႇၶဝ်ႈၵၢပ်ႇ ၵူႈၸိူဝ်ႉၵူႈမဵဝ်း တၢင်ႇထူဝ်ႇၼဝ်ႈၽၵ်းမီႇ ပေႃးဢမ်ႇမီးလူတ်ႉမီးၵႃး တေၵႃႈလႆႈတၢင်ႇၶႃႈလႃႇ ၼႃႇ။ ပေႃးမီးလူတ်ႉမီးၵႃး လူဝ်ႇလႆႈတၢင်ႇၶူဝ်း ၶူဝ်းသူၼ် လူဝ်ႇလႆႈၵႂႃႇပွႆးၵႂႃႇလၢမ်းဢႃႈ။ ၵမ်းၼႆႉ ပေႃးၵူၼ်းမိူင်းႁႃမီးမႃးၼႆ သမ်ႉၵႂႃႇၺွပ်းပိူၼ်ႈ တီႉပိူၼ်ႈၼႃႇ။ သိုၵ်းႁဝ်းၵေႃႈ သမ်ႉဝႃႈ ၵႂၢမ်းမၢႆႁဵတ်းသိုၵ်းၵၼ်ဝႃႈတႄႉၵေႃႈ သမ်ႉဝႃႈ တႃႇတေၵႅတ်ႇၶႄၵၢင်ဝၢၼ်ႈမိူင်း တႃႇတေၵႅတ်ႇၶႄၵၢင်ၸိူဝ်ႉၸၢတ်ႈ ဢူႈ တိၵ်းတိၵ်းၵေႃႈဝႃႈ ပိူၼ်ႈမႃးႁၢမ်ႈပၼ်ၸိူဝ်ႉၸၢတ်ႈႁဝ်းၼႆ သမ်ႉၵႅတ်ႇၶႄ။ သိုၵ်းဢၢႆႈၼမ်ဢႆႈၵျႃႉၼႃႇ သွၼ်ၵၢၼ်သိုၵ်းၵေႃႈတႄႉ ႁူဝ်မေႃၸေႃႇသင်ဢႃႈ ဢမ်ႇဝႃႈတၢင်းၶူဝ်းလၢႆးၶူဝ်းၶဵဝ်ၶႃႈၼႃႇ တင်းသွင်တပ်ႉဢႃႈ ႁူဝ်မေႃၸေႃႇသင်ဢႃႈ သိုၵ်းၵေႃႈလႆႈသွၼ် လႆႈသွၼ်ဝႃႈ ဝႃႈ ၺွပ်းသိုၵ်းၵေႃႈ ၺွပ်းၼမ်ၼႃႇ ဢၢၼ်ႇႁူဝ် 10 ပီ 60 70 ပီဢႃႈ ဢၼ်လူတ်ႇတူပ်ႇမႃးၼႆႉ လူတ်ႇတူပ်ႇၼႃႇ ယႄးမၢၼ်ႈၶဝ်မႃး ပႂ်ႉၵဵတ်ႉပႂ်ႉလၢၼ်ႇၼၼ်ႉ 12 13 ၵေႃႉၼႆၶႃႈဝႃႈ မႃးတင်ႈၵဵတ်ႉတင်ႈလၢၼ်ႇ ႁႂ်ႈပႂ်ႉၸႅတ်ႈၵူတ်ႇထတ်းၵႃးပိူၼ်ႈၼၼ်ႉၼႃႇ။ ၶူဝ်းလၢႆးႁဝ်းမီးဢၢၼ်ႇႁူဝ်ႁဵင်ဢႃႈ ဢဝ်ၵႃးၵၢႆသီႇႁႃႈလမ်းဢႃႈ ၼိုင်ႈလမ်း 10 ၵေႃႉ 10 ၵေႃႉ သီႇႁႃႈသိပ်းၵေႃႈ ၽဵဝ်ႈပႅတ်ႈယဝ်ႉ လၢၼ်ႇၶဝ်ၸိူဝ်းၼၼ်ႉ။ ၶူဝ်းၶဵဝ်ၵႂႃႇလႄႈ မၢၼ်ႈတင်ႈၵဵတ်ႉတင်ႈလၢၼ်ႇၵေႃႈလႆႈ ၵႃးၵၢႆၵဝ်ႈလမ်း 10 လမ်းၼႆ ၽဵဝ်ႈပႅတ်ႈလႄႈ ၵူဝ်ယင်ၶဝ်ဢႃႈ မၢၼ်ႈၼႆႉၼႃႇ။ ၵူဝ်ၶိူင်ႈမိၼ်ၶဝ်ဢႃႈၼေႃႈ။ ၵူဝ်ၶိူင်ႈမိၼ်ၶဝ်မႃးပွႆႇ ဝၢၼ်ႈတႆးဝဵင်းတႆးၵၼ်ၼၼ်ႉၵၼ်ၼႆႁႃႉၼႆ ၵႂႃႇႁုပ်ႈသိမ်းပႅတ်ႈၵႂၢင်ႈႁိူဝ်းမိၼ်ၼၼ်ႉၼႃႇ။ လွၼ်ႉၵျွင်းပိူၼ်ႈ ပေႃးတေႁုပ်ႈသိမ်းလႆႈလႄႈလႄႈလူး ၵမ်းၼႆႉႁိုဝ်။ ၵူဝ်းၵၢင်ႉၵေႃႈ မၼ်းသမ်ႉႁဵတ်းတႃႇမၼ်းႁေ ပလွင်ၵေႃႈႁဵတ်းတႃႇမၼ်းသေ မၼ်းၵေႃႈၶႂ်ႈလႆႈမိူင်းပလွင်ပီႈၼႄႇ ၵူဝ်းၵၢင်ႉၵေႃႈၶႂ်ႈလႆႈၵူဝ်းၵၢင်ႉပီႈၼႄႇ ႁဵတ်းၼၼ်။ ၵဝ်ၽိတ်းမႂ်း မႂ်းၽိတ်းၵဝ် လွၼ်ႉၵျွင်းထွႆပႅတ်ႈႁူဝ်ၶဝ်ၼႃႇ ၵမ်းၼႆႉ လွၼ်ႉၵျွင်းယူႇၶႃႈလူး ၼႂ်းၵူဝ်းၵၢင်ႉ ၼႂ်းပလွင်ၼႆႉ လွၼ်ႉၵျွင်းၼႆႉ ထွႆတပ်ႉၶဝ်မိူဝ်းယူႇမၼ်းတလေး ယၢၼ်ႇၵုင်ႇၼေႇပျီႇတေႃႇၶႃႈၼႃႇ ၵမ်းၼႆႉ မီးသိုၵ်းတႃႇတေႁပ်ႉမိုဝ်းတိုၵ်းမၢၼ်ႈၼႃႇ ၵမ်းၼႆႉ ပလွင်ၵေႃႈသုမ်းမၢၼ်ႈပဵၼ်တပ်ႉပဵၼ်တပ်ႉဢႃႈ တင်းၼွင်ၶဵဝ်ၸိူဝ်းၼႆႉၵၼ်ၼႃႇ ၼွင်ၶဵဝ် တွင်းၶမ်းၼႆၸိူဝ်းၼႆႉၶႃႈၼႃႇ ၼွင်ပိင်ၸိူဝ်းၼႆႉ သုမ်းမၼ်းမၢၼ်ႈတိၵ်းတိၵ်းဝႃႈ ၵွပ်ႈသင်မၼ်းသုမ်းဢႃႈၼႆ ၵွပ်ႈပိူဝ်ႈဝႃႈမီး PDF ဢႃႈ ၵူႈပွၵ်ႈၼႆႉ PDF ၼႆႉ ၶဝ်ယူႇၼႂ်းၶဝ် ဢၢႆႈၼုင်ႈသိူဝ်ႈၶူဝ်း TNLA ဝႃႈ ၵူဝ်းၵၢင်ႉဝႃႈၼႆ ႁၢမ်းမၼ်းမႃးၼႆႉ မၢၼ်ႈတေႃႇမၢၼ်ႈႁၢမ်းၵၼ်ၼႆႉ မၼ်းႁၢမ်းၵျၢမ်းၼႃႇၶႃႈၼႃႇ။ သိုၵ်းမၢၼ်ႈၶဝ်ၵွႆပဵၼ်တပ်ႉပဵၼ်တပ်ႉဢိူဝ်ႈ။ ၵမ်းၼႆႉ ပလွင်ၵေႃႈဝႃႈ ၶႂ်ႈလႆႈပလွင်ပီႈၼႄႇႁဝ်းဢိူဝ်ႈ၊ ၵူဝ်းၵၢင်ႉၵေႃႈ ၶႂ်ႈလႆႈၵူဝ်းၵၢင်ႉပီႈၼႄႇႁဝ်းဢိူဝ်ႈ ၼႆႁဵတ်းၼႆႁေၵေႃႈ ဢမ်ႇဝႆႉၼမ်ႉၼၵ်း ၵႃႈၶၼ်လွၼ်ႉၵျွင်းႁဝ်းၼႃႇ။ ဢၼ်သႃႇမႃႇသႃႇၵျွင်းႁဝ်း ပိူၼ်ႈဝႃႈ ယႃႇပေပိၵ်ႉႁူင်းႁဵၼ်းႁဝ်း ယႃႇပေႁဵတ်းၼၼ်ႁဵတ်းၼႆၼႆ သိုၵ်းပလွင်ၵေႃႈ သမ်ႉထွမ်ႇမႅၼ်ႈႁႅၼ်ႇႁေ ၵႂႃႇပိၵ်ႉပႅတ်ႈႁူင်းႁဵၼ်းမၢၼ်ႈ။ လွၼ်ႉၵျွင်းၼႆႉ ၸႂ်လမ်ဢွင်ႇၼႃႇဢေႃႈ ၼႆၶဝ်ႁဵတ်း ၼႆၶဝ်ႁဵတ်းတွၼ်ႈတႃႇၶဝ်ၵေႃႈ ၶဝ်ႁဵတ်းပႃးတႃႇႁဝ်း ထွႆဢဝ်ၼႆ ၶဝ်ထွႆလူင်းမိူဝ်းယၢၼ်ႇၵုင်ႇၼေႇပျီႇတေႃႇမူတ်းယဝ်ႉၶႃႈလူး။ လွၼ်ႉၵျွင်းၸိူဝ်းၼႆႉ မႃးမိူဝ်းပိုတ်ႇပၢင်တိုၵ်းတေႃႇမၢၼ်ႈၼၼ်ႉပုၼ်ႉၼႃႇ မိူဝ်းႁူမ်ႈမိုဝ်းတင်းယၵ်ႉၶႅင်ႇၶဝ်ဝႆႉၶႃႈၼႃႇ မိူဝ်ႈလဵဝ်ၼႆႉၶႃႈၼႃႇ။ ယွၼ်ႉပိူဝ်ႈၼၼ်ၼႆ ပလွင်ၼႆႉ သုမ်းသိုၵ်းၵႂႃႇတႄႉဝႃႈ သုမ်းသိုၵ်းၵႂႃႇတႄႉ။ ဢၼ်တီႈလွၼ်ႉၵျွင်းၶဝ်ထွႆၼႆႉ မီးၼႂ်းၸုမ်း KNU ယၢင်းၽိူၵ်ႇၶဝ်ၼႆႉၶႃႈၼႃႇ တင်းၼႂ်းသိုၵ်းယၵ်ႉၶႅင်ႇၶဝ်ၵေႃႈၶႃႈ တီႈပလွင် တီႈလွၼ်ႉၵျွင်းၶဝ်ထွႆၼႆႉၶႃႈၼႃႇ။ ၼႂ်းၵူဝ်းၵၢင်ႉ ၼႂ်းပလွင်ၼႆႉ မၼ်းမီးဢႃႈ လွၼ်ႉၵျွင်း။ ၵမ်းၼႆႉ ပလွင်ၼႆႉၵေႃႈ ၶမ်ႈၶိုၼ်းဢုပ်ႇၶၢင်ၶႃႈၼေႃႈ။ ၵမ်းဝႃႈၵႂႃႇဢုပ်ႇမွၼ်းဝႃႈ ၵမ်းဝႃႈၵႂႃႇဢုပ်ႇၶၢင်ဝႃႈ လူဝ်ႇလႆႈပဵၼ်ဢၼ်လဵဝ်ၵၼ်ဝႃႈ လူဝ်ႇလႆႈတေႃႇသူႈသိုၵ်းမၢၼ်ႈဝႃႈၼႆ။ မၼ်းမိူၼ် PDF ဢေႃႈၶႃႈ ဢဝ်တူဝ်ၽႂ်တူဝ်မၼ်းလွတ်ႈယဝ်ႉၶႃႈၼႃႇ။ ၵမ်းၼႆႉ ၶၢင်ၵေႃႈ ဢမ်ႇၸၢင်ႈမႃးၸွႆႈၶဝ်တႄႉတႄႉ။ မိူဝ်ႈၶဝ်မီးႁႅင်းၵႂႃႇၼၼ်ႉၵေႃႈ သမ်ႉၵႂႃႇၽိတ်းၶၢင်ႁႂ်ႈၼၼ်ႉၶႃႈၼႃႇ။ ၵႂႃႇႁူမ်ႈႁွမ်းမွၼ်းၼၼ်ႉဝႃႈၵေႃႈ မိူင်းမွၼ်းလႄႈ မိူင်းတႆးပွတ်းႁွင်ႇၼၼ်ႉ ၵႆၵၼ်ၵႃႈသိင်ႇၵႃႈဝူၺ်ႇ။ မၼ်းတေႁိုဝ်မႃးၸွႆႈထႅမ်ၵၢၼ်သိုၵ်းၵၼ်လႆႈတႄႉတႄႉၶႃႈလႃႇၼႃႇ။ မၼ်းဝႅၼ်ႇၼႃႇ မၼ်းဝူၼ်ႉၽိတ်းဢႃႈ။ မၼ်းထၢင်ႇဝႃႈမၼ်းၵျႃႉ မၼ်းထၢင်ႇဝႃႈမၼ်းၸိုဝ်ႈမၼ်းၸႂ်ႈ တိၵ်းတိၵ်းၵၼ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ဢဝ်ၶႃႈႁဵတ်းသိုၵ်းၼႆၵေႃႈ ၶႃႈလူဝ်ႇလႆႈၵႅတ်ႇၶႄၵၢင် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း။ ႁဝ်းဢမ်ႇဢွၵ်ႇၼႃႈဢွၵ်ႇတႃႁဵတ်းလႆႈၵေႃႈ ႁဝ်းလူဝ်ႇလႆႈလမ်ၼမ်ႉယၵ်းမိုဝ်းၵၼ်ၼၼ်ႉၶႃႈၼႃႇ။ ႁဝ်းလူဝ်ႇလႆႈမေႃပွႆႇသူင်ၶမ်းတူဝ်တႅၼ်းႁဝ်းၶႃႈၼႃႇ။ သူင်ၶမ်းတူဝ်တႅၼ်းႁိုဝ်ဢႃႈ ၼႆတူၺ်းပီႈၼွင်ႉဝႃႉၶဝ်ပိူၼ်ႈႁဵတ်းဢႃႈ။ ပီႈၼွင်ႉဝႃႉၼႆႉ ႁဝ်းတင်းမၢၼ်ႈၼႆႉ ဢမ်ႇယိုဝ်းၵၼ်ႁေပွၵ်ႈၼႆ ဢူးယင်ၶႃႈၼၼ်ႉ ဢၼ်တီႈယူႇႁူၺ်ႈဢေႃၼႆႉ ၵႂႃႇမွပ်ႈငိုၼ်းပဵၼ် 30,000 သႅၼ်ၼၼ်ႉၶႃႈၼႃႇ၊ 33,098, 87 သႅၼ်ၼၼ်ႉၶႃႈၼႃႇ။ ဢၼ်ယူႇတီႈႁူၺ်ႈဢေႃၼႆႉ တိုၵ်ႉႁႃၵႂႃႇမွပ်ႈပၼ်ငိုၼ်း မိၼ်းဢွင်ႇလၢႆႇ မိူဝ်ႈဝူင်ႈပူၼ်ႉၼႆႉၶႃႈၼႃႇ။ ၵူၺ်းၵႃႈ ဝႃႉၼႆႉ သမ်ႉလၵ်ႉၸွႆႈၵွင်ႈၵၢင်ႇလၢၵ်ႈၼၢၵ်ႈ တီႈၵူဝ်းၵၢင်ႉၶဝ် ပလွင်ၶဝ် ၸုမ်းယိပ်းၵွင်ႈၵၢင်ႇလၢႆလၢႆၸုမ်း လၵ်ႉၸွႆႈ ၸွႆႈၵႂႃႇ ၸွႆႈၵေႃႈဢမ်ႇၸွႆႈလၢႆၵေႃႈ သိုဝ်ႉတီႈၶဝ်ၼၼ်ႉၶႃႈၵႂႃႇ ၶဝ်ၶၢႆပၼ်ၼၼ်ႉၶႃႈၼႃႇ။ ၼႆႉပိူၼ်ႈမီးသူင်ၶမ်းတူဝ်တႅၼ်းမၼ်း သိုၵ်းတႆးႁဝ်းၵေႃႈ လူဝ်ႇလႆႈမီးၸိူင်ႉၼၼ်ၼေႃႈ၊ ႁဝ်းလူဝ်ႇလႆႈပၼ်ႁႅင်းၸုမ်းသိုၵ်း ဢၼ်တီႈမၢင်မၢၼ်ႈၼၼ်ႉ၊ ၸုမ်းလႂ်မၢင်မၢၼ်ႈ ႁဝ်းလူဝ်ႇပႆပၼ်ႁႅင်းမၼ်းၼႃႇ။ တူဝ်ႁဝ်းၶဝ်ၵႂႃႇယိုဝ်းလႆႈၵေႃႈ ႁႂ်ႈပိူၼ်ႈယိုဝ်းတႅၼ်းတၢင်ႁဝ်းၼႃႇ။ ပိူၼ်ႈႁဵတ်းၼၼ်ၵူႈမိူင်းၶႃႈလူး ၼႂ်းၵမ်ႇၽႃႇၼႆႉ။ မိူၼ်ၸိူင်ႉၼင်ႇၶႄႇၶႃႈၼႃႇ၊ ၶႄႇၼႆႉပၼ်ႁႅင်းဝႃႉၶဝ်ၶႃႈၼေႃႈ။ ပၼ်ႁႅင်းလၢဝ်းၶဝ် ပၼ်ႁႅင်းဢီႈသင်ၶဝ်ဢႃႈ ၵမ်ႇပူးၶျႃးၶဝ် ၸိူဝ်းၼႆႉ ႁိပ်ႇထႆးမႃး ႁိပ်ႇထႆးမႃးၼႆႉ ၼႆႉၶႄႇပၼ်ႁႅင်း ပိူၼ်ႈလၵ်ႉပၼ်ႁႅင်းၵၼ် ပိူၼ်ႈမီးသူင်ၶမ်းတူဝ်တႅၼ်းဝႃႈ ၼင်ႇႁိုဝ်တေမႃးယႃႉမိူင်းထႆးလႆႈ ပိူၼ်ႈပၼ်ႁႅင်းၸိူင်ႉၼၼ်။ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ်ၵေႃႈ ပၼ်ႁႅင်းဢႃႈ ၼင်ႇႁိုဝ်ပေႃးတေတတ်းၶႅင်ႈတတ်းၶႃၶႄႇလႆႈ ႁႄႉၵင်ႈပၢႆးမႃးမီးၶႄႇ ပၼ်ႁႅင်းၵျႃႇပၢၼ်ႇ ပၼ်ႁႅင်းၵူဝ်းရီးယႃး ပၼ်ႁႅင်းၽိလိပ်ႉပိၼ်း ပၼ်ႁႅင်းၵႂႃႇ ႁဵတ်းၼႆ ၵူႈမိူင်းၵူႈမိူင်းဢႃႈ ၼင်ႇႁိုဝ်ပေႃးတေလႆႈၵႂႃႇႁႄႉၵင်ႈပႅတ်ႈ ပၢႆးမၢၵ်ႈမီးၶွင်ၶႄႇၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ မိူင်းယူႇၶရဵၼ်းၼႆႉၶႃႈၼႃႇ၊ မိူင်းယူႇၶရဵၼ်းၼႆႉ ယူးရူပ်ႉၶဝ်ပၼ်ႁႅင်းမၼ်း ၼင်ႇႁိုဝ်ပေႃးတေႁႄႉဝႆႉရတ်ႉသျႃးၼႆႉ ပိူၼ်ႈမီးသူင်ၶရၢမ်းတူဝ်လႄႈ ပေႃးဝႃႈယူႇၶရဵၼ်းၼႆႉ ၽင်းထလၢႆးၵႂႃႇ ပေႃးၼႆၸိုင် သူင်ၶရၢမ်းၼႆႉ မၼ်းတေၵႂႃႇၽႅဝ်မိူင်းယူးရူပ်ႉၼၼ်ႉၶႃႈၼႃႇ။ ဢင်းၵိတ်ႉ ၾရင်ႇသဵတ်ႈ ၸိူဝ်းၼႆႉ ၺႃးၵိၼ်မူတ်းၶႃႈၼႃႇ။ ၶဝ်ၵေႃႈ ၸွႆႈၵွင်ႈၵၢင်ႇလၢၵ်ႈၼၢၵ်ႈ ၸွႆႈၵူႈၸိူဝ်ႉၵူႈမဵဝ်း ၸဵမ်ၵၢၼ်သိုၵ်းၵၢၼ်သိူဝ် ပိူၼ်ႈပၼ်ႁႅင်းၵၼ်ၸိူင်ႉၼၼ်ၶႃႈ။ တႆးႁဝ်းၼႆႉ မၼ်းပၼ်ႁႅင်းၽႂ်လူင်၊ ပေႃးပိူၼ်ႈမႃးႁၢမ်းႁဝ်းၵေႃႈ ႁဝ်းၵေႃႈ ဢမ်ႇမီးၽႂ်မႃးၸွႆႈႁဝ်းၶႃႈၼႃႇ။ မိူၼ်ၸိူင်ႉၼင်ႇ ဢိတ်ႇသရေးၶဝ် ဢီႇရၢၼ်ႇၶဝ် ဢီႇရၢၼ်ႇသမ်ႉ ပၼ်ႁႅင်းႁိတ်ႉပူဝ်ႇလႃႉ ပၼ်ႁႅင်းႁႃႇမၢတ်ႉၶဝ် ပၼ်ႁႅင်းႁူႇတီႇၶဝ် မၢင်ႇဢိတ်ႇသရေး မၢင်ႇဢမေႇရိၵၢၼ်ႇၼႆႉၼႃႇ။ ဢီႇရၢၼ်ႇၼႆႉ မၼ်းၵေႃႈဢမ်ႇၵႂႃႇမၢင်ႇပိူၼ်ႈလူၺ်ႈတူင်ႇ မၼ်းၵူၺ်းၵႃႈ မၼ်းပၼ်ႁႅင်းပိူၼ်ႈၶႃႈၼႃႇ။ မိူၼ်ၸိူင်ႉၼင်ႇ ဢိတ်ႇသရေးၼႆႉသမ်ႉ ဢမေႇရိၵၢၼ်ႇပၼ်ႁႅင်းမၼ်း မၼ်းၵေႃႈႁၢမ်းတႄႉ ႁပ်ႉမိုဝ်းတိုၵ်းၼႃႇ။ မၼ်းလူဝ်ႇလႆႈမီးၸိူင်ႉၼၼ်ၶႃႈ။ ပိူၼ်ႈလဵၼ်ႈၵဵမ်းၵၢၼ်မိူင်းၵၢၼ်သိုၵ်းၸိူင်ႉႁိုဝ်ၼႆ ႁဝ်းၶႃႈလူဝ်ႇတူၺ်းတူၺ်းပိူၼ်ႈႁေလဵၼ်ႈၼႃႇ။ မၢၼ်ႈၼႆႉ မၼ်းမိူၵ်ႈၼႃႇ ႁဝ်းလူဝ်ႇလႆႈဢဝ်မၼ်းၸိူင်ႉႁိုဝ်ဢႃႈၼႆ ႁဝ်းလူဝ်ႇလႆႈဝၢင်းၽႅၼ်ၼၼ်ႉၶႃႈၼႃႇ။ ႁဝ်းလူဝ်ႇလႆႈပၼ်ႁႅင်းၸုမ်းလႂ် ၸုမ်းလႂ်သမ်ႉယိုဝ်းမၢၼ်ႈယူႇ ႁဝ်းဢမ်ႇၶႂ်ႈဢွၵ်ႇၼႃႈဢွၵ်ႇတႃယိုဝ်းၵေႃႈ ပၼ်ႁႅင်းၶဝ်ၼၼ်ႉၶႃႈၼႃႇ။ ပၼ်ႁႅင်းၵွင်ႈလႂ်ၵေႃႈ ပၼ်ႁႅင်းၵွင်ႈ၊ ပၼ်ႁႅင်းငိုၼ်းလႂ် ပၼ်ႁႅင်းငိုၼ်းၼၼ်ႉၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ယိၼ်းၸူမ်းၶႃႈ ၸဝ်ႈသြႃႇၶႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၵၼ် ၶၢဝ်းယၢမ်းၶမ်ႈၶိုၼ်းလိုၵ်းၼႆႉၶႃႈၼေႃႈ။ ၵေႃႈတေယွၼ်းလိုဝ်ႈႁိူဝ်ႉၽၵ်ႉၽွၼ်ႇၵွၼ်ႇၶႃႈ။ ၸင်ႇၵွႆႈႁူပ်ႉထူပ်းၵၼ်မႂ်ႇမိူဝ်းၼႃႈၼႆႉၶႃႈၼေႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်တၢင်းၶျွင်ႈယူႇထုပ်ႉၶႃႈ ၸၢႆးၶမ်းလႃႇသေၵမ်းၼႆႉၶႃႈ။ မႂ်ႇသုင်ၶႃႈ။